သုင် တႆးၵေႃႉၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းၵေႃႈတေမႃးႁဵတ်းၵိၼ် ၽၵ်းၼွၵ်ႇသႃႇၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ၽၵ်းၼွၵ်ႇၼႆၶႃႈၼေႃႈ၊ ႁဝ်းၵေႃႈလၢင်ႉဝႆႉယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီးမၢၵ်ႇၶိူဝ်သူမ်ႈ ယဝ်ႉၵေႃႈ ၽၵ်းမီႇလႅင်ၼႆၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈတေၵႂႃႇသွႆးၽၵ်းၼွၵ်ႇတင်း ၽၵ်းမီႇလႅင်တင်းမၢၵ်ႇၶိူဝ်သူမ်ႈၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈၼေႃႈ ၽၵ်းၼွၵ်ႇႁဝ်းၵေႃႈသွႆးယဝ်ႉၼႆၶႃႈၼေႃႈ၊ ၽၵ်းမီႇလႅင်ႁဝ်းၵေႃႈသွႆးယဝ်ႉၵေႃႈ လိုမ်းၼႄၼႆၶႃႈၼေႃႈ။ မၼ်းၵေႃႈတေမီးပႃးမၢၵ်ႇၽိတ်ႉၶဵဝ်ၼႆၶႃႈၼေႃႈ၊ မၢၵ်ႇၽိတ်ႉၶဵဝ်ၼႆႉၵေႃႈ ႁဝ်းၵေႃႈသွႆးသႂ်ႇၼႆၶႃႈ။ ၵမ်းၼႆႉ ႁဝ်းၵေႃႈတေမႃးပုင်ရူတ်ႉၵၼ်ၶႃႈ။ ယဝ်ႉၵေႃႈ သႂ်ႇၵိူဝ်ၽွင်ဝၢၼ်ၼႆၶႃႈ။ ယဝ်ႉၵေႃႈ သႂ်ႇထူဝ်ႇလိၼ်ၼႆၶႃႈၼေႃႈ။ ထူဝ်ႇလိၼ်ၼႆႉၵေႃႈ သႂ်ႇၼမ်ဢိတ်းၼိုင်ႈၼႆၶႃႈၼေႃႈ။ သႂ်ႇၼမ်ၵေႃႈ မၼ်းတေဝၢၼ်ၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ငႃးၼႆၶႃႈၼေႃႈ၊ ငႃးၶူဝ်ႈတမ်ၶႃႈ။ ယဝ်ႉ ဢၼ်ၼႆႉၵေႃႈ တေပဵၼ်ၽၵ်းမီႇၶူဝ်ႈၼႆၶႃႈၼေႃႈ၊ ၽၵ်းမီႇၽိူၵ်ႇၶူဝ်ႈၼႆၶႃႈၼေႃႈ၊ ၵထဵမ်ၸဵဝ်ႈၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ၼမ်ႉမၼ်းမၢၵ်ႇၽိတ်ႉၼႆၶႃႈၼေႃႈ၊ သႂ်ႇတႄႉၼမ်ႉမၼ်းမၼ်းၵူၺ်းၼႆၶႃႈၼေႃႈ၊ သႂ်ႇဢိတ်းၼိုင်ႈၶႃႈ။ ၵမ်းၼႆႉ သင်ၸိူဝ်ႉဝႃႈ သႂ်ႇၸေးယဝ်ႉၼႆ ႁဝ်းၵေႃႈသႂ်ႇထူင်မိုဝ်း ယဝ်ႉၵေႃႈ ႁဝ်းၵေႃႈတေၵူၼ်းႁႂ်ႈမၼ်းၶဝ်ႈၵၼ်ၼႆၶႃႈ။ ၼူတ်ႈႁႂ်ႈမၼ်းၶဝ်ႈၵၼ်ၼႆၶႃႈၼေႃႈ။ ၵမ်းၼႆႉ ပေႃးယဝ်ႉၵေႃႈ ၵမ်းၼႆႉ ႁဝ်းၵေႃႈတေမႃးသႂ်ႇဝၢၼ်ႇၼႆၶႃႈၼေႃႈ၊ ၼႆၶႃႈၼေႃႈ၊ လႆႈယဝ်ႉၼႆၶႃႈ။ ၼႆၶႃႈ လႆႈယဝ်ႉၼႆၶႃႈၼေႃႈ။ ၽၵ်းၼွၵ်ႇၵူဝ်ႁဝ်းၵေႃႈ လႆႈယဝ်ႉၼႆၶႃႈၼေႃႈ။ ၽၵ်းၼွၵ်ႇၵူဝ် ၽၵ်းၼွၵ်ႇသႃႇၼႆၶႃႈ။ ၼႃႈတႃမၼ်းၵေႃႈ တေပဵၼ်ၸိူင်ႉၼႆၶႃႈ။ ၵိၼ်လႆႈယဝ်ႉၼႆၶႃႈ။